မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်း မႂ်ႇသုင်ပေႃႈမႄႈပီႈၼွင်ႉၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၼႄႉၼမ်းတူဝ် ၶႃႈသြႃႇမိူင်းလီၶႃႈ။ မိူဝ်ႈဝႃးၵေႃႈ ဢွၵ်ႇမႃးၸဝ်ႉဢိတ်း မိူဝ်ႈၼႆႉ ဢွၵ်ႇမႃးလႃႈဢိတ်းၼိုင်ႈ။ မိူဝ်ႈၼႆႉ မီးပီႈၼွင်ႉယွၼ်းမႃး ၼမ်ၼႃႇ လၢႆၵေႃႉလၢႆၵူၼ်းဝႃႈ လုင်းသြႃႇ လၢတ်ႈၵႃႇထႃႇ ၵႃႉမျၢတ်ႈၶၢႆမၢၼ် ၵႃႇထႃႇမီးငိုၼ်းမီးၶမ်း ၵႃႇထႃႇမႅတ်ႉတႃႇ ၵႃႇထႃႇလွတ်ႈၽေး ႁဝ်းၵေႃႈတႅမ်ႈဝႆႉၵူႈဢၼ်ၼႃႇ ႁဝ်းၵေႃႈလွတ်ႈ ႁဝ်းတေယွၼ်းၵႃႇထႃႇပွၵ်ႈထီႉ မီးၵူၼ်းယွၼ်းမႃး မိူဝ်ႈၼႆႉတေမႃးပၼ်ၼႃႇ ၵႃႇထႃႇပွၵ်ႈထီႉ ပေႃးၽႂ်ၶႂ်ႈပွၵ်ႈထီႉ ၵေႃႈႁဵတ်းဢဝ်ႁင်းၵူၺ်း။ ဢၼ်ၼႆႉမီးၼႂ်းၵျၢမ်း မီးဝႆႉၼႂ်းၵျၢမ်းၸဝ်ႈသြႃႇမိူင်းပၼ်ႇၼႃႇ။ ပေႃးၽႂ်ၶႂ်ႈသိုဝ်ႉပပ်ႉၵေႃႈ မႃးသိုဝ်ႉ သိုဝ်ႉမိူင်းၵူၺ်းၵေႃႈလႆႈၼႆႉ။ မီးဝႆႉမႃး မီးဝႆႉၵၼ်တေႃႇၶႃႈ မီးဝႆႉၼႂ်းပပ်ႉၸဝ်ႈသြႃႇမိူင်းပၼ်ႇ။ ၵႃႇထႃႇသွင်ပုၵ်ႉ လွၵ်းလၢႆးႁဵတ်းမၼ်းၵေႃႈ တေဢမ်ႇမိူၼ်ၵၼ်။ ပေႃးၽႂ်ၶႂ်ႈပွၵ်ႈထီႉ ႁႂ်ႈႁဵတ်းၸိူင်ႉၼႆ ၶၢမ်ႇသိၼ် ဝႆႈၽြႃး ၼင်ႈသမႃႇထိ ၽႄႈမႅတ်ႉတႃႇၼႃႇ ဝႆႈၽြႃးႁေ ၼင်ႈသမႃႇထိႁေ ၽႄႈမႅတ်ႉတႃႇ။ ပေႃးၽႄႈမႅတ်ႉတႃႇယဝ်ႉ ၼင်ႈလွတ်ႈ ၼမေႃးတသ်သ သၢမ်ၵမ်း။ ပေႃးဝႃႈ ၼမေႃးတသ်သ သၢမ်ၵမ်းယဝ်ႉ လွတ်ႈၵႃႇထႃႇၼႆႉ 108 ၵမ်းၼႃႇ လွတ်ႈၵႃႇထႃႇၼႆႉ 108 ၵမ်း။ ဢၼ်ၼႆႉ ၼင်ႈသမႃႇထိ တေႃႇၼႃႈၽြႃးပဵၼ်ၸဝ်ႈ ႁေၵေႃႈ ပေႃးလွတ်ႈယဝ်ႉ မိူဝ်းၼွၼ်း တေၼွၼ်းၽၼ် ဢၼ်ဝႃႈ ထီႇတေဢွၵ်ႇဢီႈသင်ၼႆၼေႃႈ။ ၼႆႉပဵၼ် မီးဝႆႉၼႂ်းၵျၢမ်း မီးၵူၼ်းယွၼ်းမႃးလႄႈ ဢဝ်မႃးပၼ်ၶႃႈ။ ၵႃႇထႃႇပွၵ်ႈထီႉ ဝႃႈၸိူင်ႉၼႆၶႃႈၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢုင်ႇ ဢေႇၵတၵ်ႉၵမ်ႇ ၽိၵ်ႉၶဝေႇ မမ သႃႇဝၵႃႇၼမ်ႇ ၽိၵ်ႉၶုၼမ်ႇ ပထမမ်ႇ သလႃႇၵမ်ႇ ၵၼၼ်ႇတႃႇၼမ်ႇ ယႃႇတိတမ်ႇ ၵွၼ်ႇတိၺ ထႃႇၼေႃး ဢေႇတေၼ သဵတ်ႉၸဝၸ်ႉၸေၼ တထႃႇမေႇ ႁေႃးတု။ ဝႃႈၸိူင်ႉၼႆၶႃႈ။ ဢၼ်ၼႆႉ 108 ၵမ်းၼႃႇ 108 ၵမ်း။ ထွမ်ႇတူၺ်းထႅင်ႈၼႃႇ တေလွတ်ႈသၢမ်ပႅၼ်ႇ။ ဢုင်ႇ ဢေႇၵတၵ်ႉၵမ်ႇ ၽိၵ်ႉၶဝေႇ မမ သႃႇဝၵႃႇၼမ်ႇ ၽိၵ်ႉၶုၼမ်ႇ ပထမမ်ႇ သလႃႇၵမ်ႇ ၵၼၼ်ႇတႃႇၼမ်ႇ ယႃႇတိတမ်ႇ ၵွၼ်ႇတိၺ ထႃႇၼေႃး ဢေႇတေၼ သဵတ်ႉၸဝၸ်ႉၸေၼ တထႃႇမေႇ ႁေႃးတု ၼႆၶႃႈ။ ဢဝ်ထႅင်ႈၵမ်း။ ဢုင်ႇ ဢေႇၵတၵ်ႉၵမ်ႇ ၽိၵ်ႉၶဝေႇ မမ သႃႇဝၵႃႇၼမ်ႇ ၽိၵ်ႉၶုၼမ်ႇ ပထမမ်ႇ သလႃႇၵမ်ႇ ၵၼၼ်ႇတႃႇၼမ်ႇ ယႃႇတိတမ်ႇ ၵွၼ်ႇတိၺ ထႃႇၼေႃး ဢေႇတေၼ သဵတ်ႉၸဝၸ်ႉၸေၼ တထႃႇမေႇ ႁေႃးတု။ ဢၼ်ၼႆႉ လွတ်ႈ 108 ၵမ်း။ ပဵၼ်ၵႃႇထႃႇထုၵ်ႇႁူၺ် ၵႃႇထႃႇထုၵ်ႇႁူၺ် ၵႃႇထႃႇထုၵ်ႇႁူၺ်။ ပေႃးၵႂၢမ်းတႆးတႄႉ ပိူၼ်ႈ ပီႈၼွင်ႉမိူင်းတႆး ပိူၼ်ႈဝႃႈ ပွၵ်ႈထီႇ တိူဝ်ႉထီႇ ပွၵ်ႈထီႇ တိူဝ်ႉထီႇ ဝႃႈၼၼ်ၼႃႇ။ ဢၼ်ၼႆႉပဵၼ် မီးၼႂ်းပပ်ႉၸဝ်ႈသြႃႇ မီးၼႂ်းပပ်ႉၸဝ်ႈသြႃႇမိူင်းပၼ်ႇၼႆႉၼႆႉ။ ဝႃႇသၼႃႇ ၵူၼ်းၵေႃႉလႄႈၵေႃႉလႄႈ မိူၼ်ၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မီးပီႈၼွင်ႉယွၼ်းမႃး ၶဝ်ပဵၼ်သလႃႇ ၵေႃႈ ဢဝ်ဢွၵ်ႇမႃးပၼ်ၼႃႇ ၵႃႇထႃႇပွၵ်ႈထီႇၼႃႇ လၢတ်ႈၼႄသူၸဝ်ႈယဝ်ႉ။ ဢဝ်ၵႂႃႇၸႂ်ႉတိုဝ်းၶႃႈ ႁႂ်ႈသူၸဝ်ႈၵၢမ်ႇလီ ၵုသူဝ်ႇလီ ၵၢမ်ႇလီ လၢပ်ႈလီၵူႈၵေႃႉ ႁႂ်ႈလႆႈထုၵ်ႇႁူၺ် ႁႂ်ႈလႆႈထုၵ်ႇထီႇထုၵ်ႇႁူၺ် ႁႂ်ႈလႆႈတိူဝ်ႉထီႇပွၵ်ႈထီႇ ၶိူဝ်းၶိူဝ်းယႂ်ႇယႂ်ႇ ထုၵ်ႇယဝ်ႉထုၵ်ႇထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ ႁႂ်ႈထုၵ်ႇၶိူဝ်းၶိူဝ်းယႂ်ႇယႂ်ႇၼႃႇ။ ဝၼ်းထီႉ 1 ထုၵ်ႇ ဝၼ်းထီႉ 16 ထုၵ်ႇၼႃႇ ထုၵ်ႇတိၵ်းတိၵ်း ထုၵ်ႇၶိူဝ်းၶိူဝ်းယႂ်ႇယႂ်ႇ ထုၵ်ႇယဝ်ႉထုၵ်ႇထႅင်ႈၼႃႇ။ သႃႇထု သႃႇထု သႃႇထုၶႃႈ။ ၵမ်းၼႆႉသမ်ႉ ဢၼ်ၼႆႉသမ်ႉ ၸဝ်ႈသြႃႇလူင် ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉ။ ၸဝ်ႈသြႃႇလူင် ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်း တႅမ်ႈဝႆႉၼႃႇ။ ဢၼ်ၼႆႉပဵၼ်ၵႃႇထႃႇၸဝ်ႈသြႃႇလူင် ၸဝ်ႈသြႃႇဝႃႇယႃႇမ ထမ်ႇမၸရိယ တႅမ်ႈဝႆႉ မိူင်း ၸဝ်ႈသြႃႇ ဝႃႇယႃႇမ ထမ်ႇမၸရိယ မိူင်းၵၢဝ်တၢင်ႉယၢၼ်းၼႆၶႃႈ တႅမ်ႈဝႆႉ။ ဢၼ်ၼႆႉမီးတီႈၼႃႈလိၵ်ႈ 236 ၶႃႈၼႃႇ။ ဢၼ်ၼႆႉသမ်ႉ ပေႃးဝႃႈ ၶႂ်ႈလႆႈတူဝ်ၵမ်းလဵဝ် ၶႂ်ႈလႆႈတူဝ်ၵမ်းလဵဝ်ဝႃႈ ထီႇၼႆႉတေဢွၵ်ႇတူဝ်သင် ပတ်းၼႆႉၼႆၼႃႇ၊ ထီႇၼႆႉတေဢွၵ်ႇတူဝ်သင် ပတ်းၼႆႉ၊ ပတ်းဝၼ်းထီႉ 16 2 လိူၼ် ပီ 2564 ၼေႃႈ ဝႃႈၸိူင်ႉၼႆၼႃႇ။ လၢတ်ႈဝၼ်းထီႉႁေ လၢတ်ႈလိူၼ်ႁေ လၢတ်ႈပီႁေ ယဝ်ႉၵေႃႈ ပေႃးသူၸဝ်ႈလၢတ်ႈသၢမ်ၵမ်းၼႃႇ၊ လၢတ်ႈသၢမ်ၵမ်းယဝ်ႉၵေႃႈ လွတ်ႈၼမေႃးတသ်သ သၢမ်ၵမ်း၊ ပေႃးလွတ်ႈၼမေႃးတသ်သ သၢမ်ၵမ်းယဝ်ႉ တႆႈတဵၼ်းႁွမ် 36 တူၼ်ႈ၊ တႆႈတဵၼ်းႁွမ် 36 တူၼ်ႈ။ ၵူၺ်းၵႃႈ ၵႃႇထႃႇပုၵ်ႈၼႆႉ ပေႃးမီးတူၼ်ႈမႆႉလူင် တူၼ်ႈမႆႉလူင်လူင် တူၼ်ႈမႆႉယႂ်ႇယႂ်ႇ ၸင်ႇၵွႆႈႁဵတ်းလႆႈ။ ပေႃးတီႈလႂ်ဢမ်ႇမီးတူၼ်ႈမႆႉ ဢမ်ႇႁဵတ်းလႆႈလႃးလႃး ၼႃႇ။ ၵႃႇထႃႇပုၵ်ႈၼႆႉၸမ်ႉ ၵႃႇထႃႇပုၵ်ႈၼႆႉၸမ်ႉ လူဝ်ႇလႆႈၵႂႃႇယွၼ်းဢဝ်တီႈ ၽီတူၼ်ႈမႆႉလူင်။ ၵႂၢမ်းတႆးၼႆႉ ပိူၼ်ႈဝႃႈ တူၼ်ႈမႆႉယႂ်ႇ မီးၽီ၊ ၵူၼ်းႁၢင်ႈလီ မီးၸဝ်ႈ။ တူၼ်ႈမႆႉယႂ်ႇ မီးၽီ၊ ၵူၼ်းႁၢင်ႈလီ မီးၸဝ်ႈ။ ပိူၼ်ႈဝႃႈၸိူင်ႉၼၼ်ၼႃႇ ၵႂၢမ်းပိူၼ်ႈဝႃႈ ၼႃႇ။ ဢၼ်ၼႆႉသမ်ႉ တေလႆႈၵႂႃႇယွၼ်းတီႈတူၼ်ႈမႆႉလူင်။ ပေႃးႁဝ်းၵႂႃႇႁၼ်တူၼ်ႈမႆႉလူင်လူင် ႁဝ်းၸင်ႇၵွႆႈၸၢင်ႈယွၼ်း ဢၼ်ၵႃႇထႃႇပုၵ်ႈၼႆႉၼႃႇ ပဵၼ်ၵႃႇထႃႇယွၼ်းတီႈတူၼ်ႈမႆႉလူင် လႄႈ လႆႈတူဝ်ၵၼၢၼ်း လႆႈတူဝ်ၼပ်ႉ ဢၼ်တေဢွၵ်ႇၶႄႈထီႇ တိူဝ်ႉထီႇ ထုၵ်ႇထီႇ ၼႃႇ။ ပေႃးမိူင်းထႆးၵေႃႈ ထုၵ်ႇႁူၺ် ထုၵ်ႇႁူၺ် ၼႃႇ။ ဢၼ်ၼႆႉသမ်ႉ ႁႂ်ႈတႅမ်ႈၵႃႇထႃႇၼႆႉ တႅမ်ႈသႂ်ႇၸေႈၵေႃႈလႆႈ ၼႃႇ၊ တႅမ်ႈသႂ်ႇၸေႈၵေႃႈလႆႈ၊ ဢမ်ႇၼၼ် တႅမ်ႈသႂ်ႇပိူၵ်ႇမႆႉ မႆႉဝွင် မႆႉသၢင်း မႆႉႁူၵ်း မႆႉမီးၵူင်ၼႆႉ တႅမ်ႈသႂ်ႇတီႈၽိဝ် မႆႉပူၵ်ႇ မႆႉသၢင်း မႆႉဢၼ်မီးၵူင်ၼၼ်ႉသေ ၵႂႃႇလူႇတီႈတူၼ်ႈမႆႉၵေႃႈလႆႈ၊ ဢမ်ႇၼၼ်ၵေႃႈ တႅမ်ႈသႂ်ႇတီႈၸေႈၵေႃႈလႆႈ၊ ဢမ်ႇၼၼ်ၵေႃႈ တႅမ်ႈသႂ်ႇတီႈဝႂ်ပေႇဝႂ်ထၢၼ်ၵေႃႈလႆႈၼႆၶႃႈဝႃႈ။ ၵႃႇထႃႇၼႆႉ တေလႆႈတႅမ်ႈသႂ်ႇၶႃႈၼႃႈ။ တႅမ်ႈသႂ်ႇတီႈ ဢၼ်ငၢႆႈႁႂ်ႈပိူၼ်ႈလႆႈတႅမ်ႈသႂ်ႇတီႈ မႆႉပူၵ်ႇ မႆႉပူၵ်ႇၼႆႉ တူၼ်ယႂ်ႇၼေႃႈ၊ မႆႉပူၵ်ႇ မႆႉသၢင်း မႆႉႁူၵ်း ၸိူဝ်းၼႆႉ ပွင်ႇယႂ်ႇ ႁဝ်းလူဝ်ႇတႅမ်ႈသႂ်ႇတီႈၽိဝ်ၼၼ်ႉၼႃႇ၊ တႅမ်ႈၶႅမ်ႉၶႅမ်ႉၼႃႇ။ ပေႃးတႅမ်ႈယဝ်ႉၼႆ တေလႆႈဢဝ်ၵႂႃႇဝႆႉတီႈတူၼ်ႈမႆႉလူင်ၼၼ်ႉၶႃႈ။ ပေႃးၵႂႃႇဝႆႉတီႈတူၼ်ႈမႆႉလူင်ၼႆ ႁႂ်ႈၵႂႃႇတႆႈတဵၼ်းႁွမ် 36 တူၼ်ႈ ဝႆႈဢဝ် သူးတွင်းဢဝ် ၵႃႈတီႈတူၼ်ႈမႆႉလူင်ၼၼ်ႉ။ ယဝ်ႉၵေႃႈ ၸဝ်ႈၵဝ်ႇ တေလႆႈၵႂႃႇဝႆႈ 9 ဝၼ်းၼႃႇ၊ တေလႆႈၵႂႃႇဝႆႈတီႈငဝ်ႈတူၼ်ႈမႆႉ ဢၼ်ႁဝ်းဢဝ်ၵႃႇထႃႇ ၵႂႃႇပၼ်ၸဝ်ႈၼၼ်ႉ 9 ဝၼ်းၼႃႇ၊ ၶၢဝ်းတၢင်း 9 ဝၼ်း တေလႆႈၵႂႃႇဝႆႈၵူႈဝၼ်း။ ယဝ်ႉၵေႃႈ တေလႆႈလွတ်ႈၵႃႇထႃႇၼႆႉ ၵူႈဝၼ်း၊ ၼိုင်ႈဝၼ်းသမ်ႉ တေလႆႈလွတ်ႈ 108 ၼႃႇ၊ 108။ ပေႃးဝႃႈလွတ်ႈ 108 108 တႃႇ 9 ဝၼ်း၊ ပေႃးတဵမ် 9 ဝၼ်းယဝ်ႉၼႆ သူၸဝ်ႈၵေႃႈဝႃႈ ၵႂႃႇလႅၵ်ႈဢဝ်။ ပေႃးသူၸဝ်ႈပွၵ်ႈမႃး ပေႃးပွၵ်ႈထီႇမႃး ပေႃးတိုဝ်ႉထီႇမႃး ၶိုင်ႈၼိုင်ႈၼႆႉ ၶႃႈတေလူႇၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ၊ ၶႃႈတေလူႇၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ။ ပေႃးပိူၼ်ႈလူဝ်ႇႁဵတ်းၵျွင်း ၶႃႈၵေႃႈတေလူႇၵျွင်း၊ ပေႃးပိူၼ်ႈလူဝ်ႇႁဵတ်းတၢင်းလူႇတၢင်းတၢၼ်း ၼႂ်းၵၢၼ်ၼႂ်းၵျွင်း ၶႃႈတေဢဝ်ငိုၼ်း ဢၼ်ၶႃႈလႆႈတီႈတူၼ်ႈမႆႉၼႆႉ ၶႃႈတေၵိၼ်ၶိုင်ႈၼိုင်ႈ၊ ၶႃႈတေဢဝ်ၶိုင်ႈၼိုင်ႈ ၸႂ်ႉၸၢႆႇ တႃႇၵိၼ်တႃႇယမ်ႉ တႃႇၸႂ်ႉၸၢႆႇၶႃႈၼႆႉ ဢဝ်ၶိုင်ႈၼိုင်ႈ၊ တႃႇၶိုင်ႈၼိုင်ႈၼႆႉ ၶႃႈတေလူႇတၢၼ်းၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႃႇ။ ပေႃးဝႃႈလႆႈ 50,000 ၼႃႇ တေလႆႈၸၢႆႇ 25,000 ၵူၺ်း။ တႃႇ 25,000 ၼႆႉ တေလႆႈဢဝ်မိူဝ်းလူႇၵျွင်း၊ တေလႆႈမိူဝ်းသိုဝ်ႉလူႇ ၶဝ်ႈသၢၼ်ဝႃႈ ၵိူဝ်ဝႃႈ ၼမ်ႉမၼ်းဝႃႈ ပိူၼ်ႈလူဝ်ႇႁဵတ်းသင်တီႈၵျွင်းၼၼ်ႉ ၵႂႃႇသိုဝ်ႉလူႇဢႃႈ၊ ၸဵမ်သၢႆး ၸဵမ်မၢၵ်ႇဢုတ်ႇ ၸဵမ်မႆႉၼႃး ၸဵမ်လဵၵ်း ၵူႈမဵဝ်းဢၼ်ပိူၼ်ႈလူဝ်ႇတီႈၵျွင်း တေလႆႈၵႂႃႇသိုဝ်ႉလူႇ။ ပေႃးဝႃႈလႆႈ 10,000 ၼႆၵေႃႈ တေလႆႈၸၢႆႇ 5,000 ၵူၺ်း။ တႃႇ 5,000 ၼႆႉ တေလႆႈဢဝ်မိူဝ်းတီႈၵျွင်း မိူဝ်းလူႇမိူဝ်းတၢၼ်း တီႈၵျွင်းပိူၼ်ႈလူဝ်ႇသင်ၵေႃႈ မိူဝ်းထၢမ်ႁႂ်ႈဝႃႈ ၶႂ်ႈလႆႈသင်ၶႃႈ လူဝ်ႇသင်ၶႃႈ ၶႃႈတေသိုဝ်ႉလူႇ။ ပေႃးလူႇယဝ်ႉၵေႃႈ ယၢတ်ႇၼမ်ႉပၼ် ၽီတူၼ်ႈမႆႉလူင်ၼၼ်ႉ။ ဢၼ်ၼႆႉပဵၼ်ၼီႈမၼ်း။ လႆႈၵႃႈႁိုဝ်ၵေႃႈယဝ်ႉ တေလႆႈၵိၼ်ၶိုင်ႈၵူၺ်း၊ တႃႇၶိုင်ႈၼၼ်ႉ တေလႆႈပၼ်ၽီ။ ဢမ်ႇၸႂ်ႈဢဝ်ငိုၼ်းၵႂႃႇပၼ်ၽီ၊ ဢဝ်မိူဝ်းလူႇတီႈၵျွင်း မုၼ်ၸဝ်ႈမုၼ်ၸၢင်းၶဝ်၊ ဢဝ်မိူဝ်း ပေႃးပိူၼ်ႈတီႈၵျွင်းလူဝ်ႇႁဵတ်းသင်ၼႆၵေႃႈ မိူဝ်းသိုဝ်ႉႁႂ်ႈလူႇၼၼ်ႉၼႃႇ။ ပိူၼ်ႈလူဝ်ႇၼမ်ႉမီႇၼမ်ႉမၼ်း ၶဝ်ႈသၢၼ် တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း ပႅတ်ႈၸေးလေးပႃး ပႅတ်ႈၸေးသီႇပိူင် ပႅတ်ႈၸေးႁႃႈပိူင် ဢၼ်ၼႂ်းၵျွင်းလူဝ်ႇၼၼ်ႉ လူဝ်ႇလႆႈၵႂႃႇသိုဝ်ႉလူႇ ဢၼ်ၼႆႉတႄႉ။ ယဝ်ႉၵေႃႈ ၵႃႇထႃႇပုၵ်ႈၼႆႉၵေႃႈ ၶႅမ်ႉၸႃႉၼႃႇ ၶႅမ်ႉၸႃႉ ၶႃႈ ၶႃႈတေဢမ်ႇလႆႈဢဝ်ယွၼ်းပွၵ်ႈထီႇ တႄႉၵေႃႈ ၶႃႈဢဝ်ဝႆႈၽြႃးၼႃႇ ၶႅမ်ႉၼႃႇ။ ဝႃႈၸိူင်ႉၼႆၶႃႈ ၵႃႇထႃႇ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဢႃႇၵႃႇသတ်ႉထႃႇ ၸ ၽုမ်ႇမထႃႇ ယုၵ်ႉၶထႃႇ ၸ မႁိတ်ႉထိၵႃႇ ဢိတ်ႉထိမၼ်ႇတေႃး ၸ ယေႇ တေႇဝႃႇ မမ်ႇ ပႃႇလေႇတု ယထိတ်ႉသိတမ်ႇ ၼႆၶႃႈဢေႃႈ။ ၼႆႉပဵၼ်ၵႃႇထႃႇ။ သင်ဝႃႈ ၽႂ်ၶႂ်ႈပွၵ်ႈထီႇ ၽႂ်ၶႂ်ႈတိူဝ်ႉထီႇၵေႃႈ တႅမ်ႈသႂ်ႇၸေႈ တႅမ်ႈသႂ်ႇလၢၼ်းတွင်း လၢၼ်းငိုၼ်း လၢၼ်းၸိုၼ်း လၢၼ်းႁဵၵ်ႈ တႅမ်ႈသႂ်ႇမႂ်ပေႇဝႂ်ထၢၼ် တႅမ်ႈသႂ်ႇပိူၵ်ႇမႆႉ မႆႉပူၵ်ႇ မႆႉသၢင်း ယဝ်ႉၵေႃႈ ၵႂႃႇတီႈတူၼ်ႈမႆႉလူင် မႆႉယႂ်ႇယႂ်ႇ မႆႉဢထိပတိ တူၼ်ႈယႂ်ႇယႂ်ႇ ႁႂ်ႈၵႂႃႇတႆႈတဵၼ်းႁွမ် 36 တူၼ်ႈ ယဝ်ႉၵေႃႈ တေလႆႈၵႂႃႇဝႆႈ 9 ဝၼ်း။ ၼိုင်ႈဝၼ်းၼႆႉ တေလႆႈတႆႈတဵၼ်း 36 တူၼ်ႈ တဵၼ်းႁွမ်ၼႃႇ၊ တဵၼ်းႁွမ်ၼႆႉ 36 တူၼ်ႈ 36 တူၼ်ႈ 36 တူၼ်ႈ ၵူႈဝၼ်း ၵူႈဝၼ်းဢႃႉ တဵၼ်းႁွမ်ၼႃႇ တဵၼ်းႁွမ် တႆႈတဵၼ်းႁွမ်။ ပေႃးတႆႈယဝ်ႉၼႆ တေလႆႈၼင်ႈၼပ်ႉမၢၵ်ႇၵၼ်ၼၼ်ႉၼႃႇ၊ ၼင်ႈၼပ်ႉမၢၵ်ႇ 108 108 108 ၼပ်ႉမၢၵ်ႇ 108 ၵူႈဝၼ်း။ ယဝ်ႉၵေႃႈ ယၢတ်ႇၼမ်ႉဝူၺ်ႇၵုသူဝ်ႇႁေ ပေႃးမၼ်းတဵမ် 9 ဝၼ်းယဝ်ႉၼႆ ႁႂ်ႈယွၼ်းသူးဝႃႈ ၶႃႈၶႂ်ႈလႆႈတူဝ်ၼပ်ႉ ဢၼ်တေဢွၵ်ႇၼႂ်းဝၼ်းထီႉၵႃႈၼႆႉ ၼႂ်းလိူၼ်ၵႃႈၼႆႉ ၼႂ်းပီ 2564 ၼႆႉ လူဝ်ႇလၢတ်ႈဝၼ်းထီႉႁေၸွမ်း လိူၼ်ႁေၸွမ်း ပီႁေၸွမ်းၼႃႇ။ ယဝ်ႉၵေႃႈ လၢတ်ႈၸိုဝ်ႈလၢတ်ႈသဵင်သူၸဝ်ႈႁေ ပေႃးလႆႈမႃး ၶႃႈႁဝ်းတေဢဝ်ၶိုင်ႈၼိုင်ႈ ဢဝ်ၵိၼ် ဢဝ်ၸႂ်ႉ ဢဝ်ၸၢႆႇ ၵိၼ်ထုၵ်ႇလူႇထုၵ်ႇ၊ တႃႇၶိုင်ႈၼိုင်ႈ ၶႃႈတေဢဝ်လူႇၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ဝႃႈၼႆၼႃႇ။ ဢၼ်ၼႆႉပဵၼ်ၵျၢမ်းမၼ်းၸဝ်ႈတႅမ်ႈဝႆႉၼႃႇ။ ၶႃႈၵေႃႈ လုင်းသြႃႇမိူင်းလီၵေႃႈ တေႁေႃးၵႃႇထႃႇပၼ်သူၸဝ်ႈ ထႅင်ႈသွင်ပႅၼ်ႇ တႅမ်ႈဝႆႉၼႃႇ။ မိူဝ်ႈၵႆႈႁေႃးပႅၼ်ႇၼေႃႈ ထွမ်ႇလီလီၼႃႇ။ ဢႃႇၵႃႇသထႃႇၸ ၽုမ်ႇမထႃႇ ယုၵ်ႉၶထႃႇၸ မႁိတ်ႉထိၵႃႇ ဢိတ်ႉထိမၼ်ႇတေႃးၸ ယေႇတေႇဝႃႇ မမ်ႇပႃႇလေႇတု ယထိၵ်ႉသိတမ်ႇ ၼႃႇၶႃႈ။ ဢဝ်ထႅင်ႈပႅၼ်ႇ။ ဢႃႇၵႃႇသထႃႇၸ ၽုမ်ႇမထႃႇ ယုၵ်ႉၶထႃႇၸ မႁိတ်ႉထိၵႃႇ ဢိတ်ႉထိမၼ်ႇတေႃးၸ ယေႇတေႇဝႃႇ မမ်ႇပႃႇလေႇတု ယထိၵ်ႉသိတမ်ႇ ၼႃႇၶႃႈ။ သၢမ်ပႅၼ်ႇၼေႃႈၶႃႈၼေႃႈ။ ၼႆႉပဵၼ်ၵႃႇထႃႇ ဢၼ်ပေႃႈမႄႈပီႈၼွင်ႉယွၼ်းမႃး လၢႆၵေႃႉလၢႆတၢင်း ဝႃႈၶႂ်ႈလႆႈၵႃႇထႃႇ ပေႃးလွတ်ႈဢဝ်ပွၵ်ႈထီႉ ၼႃႇ ပေႃးလွတ်ႈဢဝ်ပွၵ်ႈထီႉ ပေႃးလွတ်ႈဢဝ်တိုဝ်ႉထီႉပွၵ်ႈထီႉ ပေႃးၵႂၢမ်းထႆးၵေႃႈဝႃႈ ထုၵ်ႇႁူၺ်ၼႃႇ ပေႃးလွတ်ႈဢဝ်ထုၵ်ႇႁူၺ် ဢၼ်ဝႃႈၼၼ်ႉ မိူဝ်ႈၼႆႉဢဝ်မႃးတၢင်ႇပျႃး တၢင်ႇလွတ်ႈ လၢတ်ႈၼႄ ပေႃႈမႄႈပီႈၼွင်ႉၶဝ်ယဝ်ႉၼႃႇ။ ဝႃႇသၼႃႇပႃးၵေႃႈဢဝ်ၼႃႇ ဝႃႇသၼႃႇဢမ်ႇပႃးၵေႃႈ ဢမ်ႇပဵၼ်သင်ၼႃႇ မၼ်းပဵၼ်ဝႃႇသၼႃႇ မၼ်းပဵၼ်လူၺ်ႈဝႃႇသၼႃႇၵူၼ်းႁဝ်းၵူၺ်းၼႃႇ။ ပေႃးႁဝ်းႁဵတ်းၸွမ်း ၼင်ႇဢၼ်ပိူၼ်ႈလၢတ်ႈမႃး ပေႃးၼႆၸိုင် ဢမ်ႇဝႃႈဢီႈသင်ၼႃႇ မၼ်းတိုၼ်းပဵၼ်ၶွင်ႁဝ်း၊ ဢမ်ႇဝႃႈလွင်ႈလႂ် မၼ်းၵေႃႈတိုၼ်းပဵၼ်ၶွင်ႁဝ်း။ မဵဝ်းလႂ်ၵေႃႈယဝ်ႉ ပေႃးၸဝ်ႈၵဝ်ႇၶႂ်ႈလႆႈ ပေႃးၸဝ်ႈၵဝ်ႇၶႂ်ႈလႆႈ ႁႂ်ႈၸဝ်ႈၵဝ်ႇမီးတၢင်းၶတ်းၸႂ် ၶတ်းၸႂ်သႂ်ႇႁႅင်း ၶတ်းၸႂ်ၵျူဝ်းၸႃး ႁဵတ်းမၼ်းယူႇၵူႈဝၼ်းၵူႈဝၼ်း။ ဢၼ်ၼၼ်ႉ တိုၼ်းတေပဵၼ်ႁင်းၸဝ်ႈၵဝ်ႇလႆႈဢမ်ႇႁၢင်ႉၼႃႇ။ ယုမ်ႇပေႃးၸႃႇလၢတ်ႈဢႃႉ။ ဢီႈသင်ၵေႃႈယဝ်ႉ မဵဝ်းလႂ်ၵေႃႈယဝ်ႉ ပေႃးဝႃႈၸဝ်ႈၵဝ်ႇ ယုမ်ႇဝႃႈ ၸဝ်ႈၵဝ်ႇၼႆႉ ၵိုင်ႇထုၵ်ႇၵိုင်ႇဢၢပ်ႈမၼ်းယဝ်ႉ၊ ၸဝ်ႈၵဝ်ႇၵိုင်ႇထုၵ်ႇလႆႈဢမၢၼ်ႇ ၸဝ်ႈၵဝ်ႇထုၵ်ႇလႆႈဢမၢၼ်ႇယဝ်ႉ ပေႃးၼႆၸိုင် လွင်ႈၼၼ်ႉ မၼ်းပဵၼ်ဢၼ်ၸွမ်းတြႃးမၢၼ်ႇမႅၼ်ႈယူႇ၊ မၼ်းၵိုင်ႇထုၵ်ႇ ႁဝ်းပဵၼ်ၸဝ်ႈၶွင်မၼ်း၊ မၼ်းၵိုင်ႇထုၵ်ႇႁဝ်းလႆႈ ပေႃးဝႃႈၼႆ။ ပေႃးၼႂ်းၸႂ်ႁဝ်းဝူၼ်ႉၸိူင်ႉၼၼ် တူဝ်ႁဝ်းၵေႃႈႁႂ်ႈၶတ်းၸႂ်ႁဵတ်း ၶတ်းၸႂ် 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 ၶတ်းၸႂ်ၵျူဝ်းၸႃး ၶတ်းၸႂ်သႂ်ႇႁႅင်း ႁဵတ်းမၼ်းယူႇၵူႈဝၼ်းၵူႈဝၼ်း ဢမ်ႇၵိုတ်းဢမ်ႇလိုဝ်ႈ။ ပေႃးၼႆၸိုင် သူၸဝ်ႈလႆႈၵူႈမဵဝ်းၶႃႈ၊ သူၸဝ်ႈလႆႈၵူႈမဵဝ်း။ ပေႃးႁဝ်းၶႂ်ႈႁွတ်ႈၼိူဝ်ၸိၵ်းတွႆသုင်သုင် ႁဝ်းၵေႃႈ ယၢင်ႈၵႂႃႇၵမ်းယၢင်ႈ ၵမ်းယၢင်ႈ ၵမ်းယၢင်ႈ ဢမ်ႇႁိုင်ဢမ်ႇၼၢၼ်း ဝၼ်းၼိုင်ႈ လွႆသုင်လူင်ၼၼ်ႉ ယူႇတႂ်ႈၽႃႇတိၼ်ႁဝ်းၵူၺ်း။ ဢမ်ႇဝႃႈၵၢၼ်ငၢၼ်းလွင်ႈလႂ် ဢမ်ႇဝႃႈၵႆၵႃႈႁိုဝ် ဢမ်ႇဝႃႈသုင်ၵႃႈႁိုဝ် သင်ဝႃႈၸဝ်ႈၵဝ်ႇ ၶႂ်ႈလႆႈ ၶႂ်ႈပဵၼ်ၸဝ်ႈၶွင်မၼ်း ၶႂ်ႈလႆႈမၼ်းမႃး ပေႃးၼႆၸိုင် ၸဝ်ႈၵဝ်ႇ လူဝ်ႇၶတ်းၸႂ် တႃႇသေႇ ၵူႈၶိင်ႇၵူႈယၢမ်း ၶတ်းၸႂ်။ ၼႂ်းၸႂ်ၵေႃႈ ႁႂ်ႈဝူၼ်ႉလွင်ႈၼၼ်ႉ၊ တၢင်းႁဵတ်းၵေႃႈ ႁဵတ်းလွင်ႈၼၼ်ႉ။ ပေႃးၸိူင်ႉၼႆၸိုင် ၸဝ်ႈၵဝ်ႇတေပဵၼ်ၽူႈဢွင်ႇမၢၼ် တေလႆႈ ဢၼ်ၸဝ်ႈၵဝ်ႇၶႂ်ႈလႆႈၼၼ်ႉမႃး ဢမ်ႇႁၢင်ႉၶႃႈ။ ၵူၼ်းႁဝ်းႁဵတ်းၵၢၼ်သင်ၵေႃႈယဝ်ႉ လူဝ်ႇလႆႈမီးတၢင်းယုမ်ႇတူဝ်ၵဝ်ႇ ယုမ်ႇၼမ်ႉၵတ်ႉၸဝ်ႈၵဝ်ႇ ယုမ်ႇတၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ ယုမ်ႇတၢင်းၶတ်းၸႂ်ၸဝ်ႈၵဝ်ႇ။ ပေႃးၸဝ်ႈၵဝ်ႇယုမ်ႇတူဝ်ၸဝ်ႈၵဝ်ႇ ၸဝ်ႈၵဝ်ႇႁဵတ်းသင်ၵေႃႈ ၸဝ်ႈၵဝ်ႇလႆႈပဵၼ်ၽူႈဢွင်ႇမၢၼ်ၵူႈၵေႃႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၶႃႈ လူဝ်ႇလႆႈမီးသတိၼႃႇ လူဝ်ႇလႆႈမီးသတိ။ ၵူၼ်းၼႆႉ လူဝ်ႇလႆႈမီးသတိ၊ တေလၢတ်ႈၵေႃႈ လူဝ်ႇမီးသတိ၊ တေႁဵတ်းၵေႃႈ လူဝ်ႇမီးသတိ၊ တေၵႂႃႇၵေႃႈ လူဝ်ႇမီးသတိ။ သတိၼႃႇ ပေႃးမီးသတိ ႁဝ်းတေဢမ်ႇႁဵတ်းၽိတ်း။ ၼင်ႇႁိုဝ်ႁဝ်းတေမီးပိင်ႇၺႃႇ ဢွၵ်းဢေႃ ၸႂ်လႅင်း ဢွၵ်းဢေႃလႅင်း ၺၢၼ်ႇလႅင်း ပိင်ႇၺႃႇလႅင်း ႁဝ်းသမ်ႉလူဝ်ႇၼင်ႈသမႃႇထိ။ ၵၢၼ်ၼင်ႈသမႃႇထိၼႆႉ မၼ်းဢမ်ႇၸႂ်ႈဝႃႈ မၼ်းဢမ်ႇၸႂ်ႈဝႃႈ မဵဝ်းဢၼ်လီဝႄႈ မၼ်းဢမ်ႇၸႂ်ႈမဵဝ်းလီဝႄႈ မၼ်းလူဝ်ႇလႆႈႁဵတ်း ၵၢၼ်ၼင်ႈသမႃႇထိၼႆႉ။ ပေႃးဝႃႈၸဝ်ႈၵဝ်ႇၼင်ႈလႆႈ 1 မိၼိတ်ႉ 2 မိၼိတ်ႉ 5 မိၼိတ်ႉ 10 မိၼိတ်ႉ ပေႃးၼႆ ပေႃးၸဝ်ႈၵဝ်ႇၼင်ႈႁိုင်မႃး ႁိုင်မႃး ၸဝ်ႈၵဝ်ႇတေပဵၼ်ၵူၼ်းၺၢၼ်ႇၽၢႆ ၺၢၼ်ႇလီ ၸႂ်ပွင်ႇၸႂ်လႅင်း ၶႂ်ႈလၢတ်ႈသင်ၵေႃႈ လၢတ်ႈလႆႈၵူႈမဵဝ်း ၶႂ်ႈႁဵတ်းသင်ၼႆၵေႃႈ ထတ်းသၢင်ဢဝ်ငဝ်ႈတေႃႇပၢႆ ၽွၼ်းလီမီးၸိူင်ႉႁိုဝ် ၽွၼ်းၸၢင်ႈမီးၸိူင်ႉႁိုဝ် ၸဝ်ႈၵဝ်ႇ ပေႃးၼင်ႈသမႃႇထိၼႆႉ ၸဝ်ႈၵဝ်ႇမီးၺၢၼ်ႇလႅင်း ၺၢၼ်ႇပိင်ႇၺႃႇ ႁၼ်ပႃႈၼႃႈပႃႈလင်ၶႃႈဢေႃႈ။ မီးၶေႃႈၵႂၢမ်းသီႇၶေႃႈ ၶႃႈတေလၢတ်ႈပေႃႈမႄႈပီႈၼွင်ႉၶဝ် ၶေႃႈၵႂၢမ်းသီႇၶေႃႈ။ ၶေႃႈထီႉၼိုင်ႈ လၢတ်ႈသိုဝ်ႈသိုဝ်ႈၼႃႇ။ ၶေႃႈထီႉၼိုင်ႈ လၢတ်ႈသိုဝ်ႈသိုဝ်ႈ။ ပေႃးဢမ်ႇလၢတ်ႈသိုဝ်ႈ ပဵၼ်ဝူတ်ႈ။ လုင်းသြႃႇတေလၢတ်ႈၼႄဝႃႈ ပေႃးဝႃႈႁဝ်းၵႂႃႇၵဝ်းသၢဝ် ပေႃးၵႂႃႇဢုပ်ႇသၢဝ်ၼႆႉ ပေႃးႁဝ်းဢမ်ႇႁၵ်ႉလႆႈ ႁဝ်းၵေႃႈယႃႇပေၵႂႃႇၵဝ်း ႁဝ်းၵေႃႈယႃႇပေၵႂႃႇဢုပ်ႇ ႁဝ်းၵေႃႈယႃႇပေလႅၼ်ပိူၼ်ႈ။ ပိူၼ်ႈတေပႂ်ႉမုင်ႈမွင်း ဝၼ်းႁဝ်းဢဝ်ပိူၼ်ႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၵဝ်းသၢဝ်ၵဝ်းမၢဝ်ႇ ပေႃးႁဝ်းဢမ်ႇႁၵ်ႉလႆႈ ႁဝ်းၵေႃႈယႃႇပေလၢတ်ႈဝႃႈ ဢမ်ႇပႆႇတတ်းသိၼ်ၸႂ်လႆႈ ပႂ်ႉတူၺ်းၵွၼ်ႇ ပႆႇထိုင်ၶၢဝ်းယၢမ်း ၸိူင်ႉၼႆ ယႃႇပေလၢတ်ႈလႃးလႃး။ ၶေႃႈၵႂၢမ်းဢၼ်ဝႃႈ လၢတ်ႈသိုဝ်ႈသိုဝ်ႈ ဢၼ်ဝႃႈၼၼ်ႉ ပေႃးႁဝ်းလၢတ်ႈသိုဝ်ႈဝႃႈ ဢမ်ႇႁၵ်ႉလႆႈ ၸိူင်ႉႁိုဝ်ၵေႃႈဢမ်ႇႁၵ်ႉလႆႈၼႆ ၶေႃႈၵႂၢမ်းၶေႃႈၼႆႉၼႆႉ ဢမ်ႇမီးတၢင်းၽိတ်းသင်။ ပေႃးၸဝ်ႈၵဝ်ႇ ဢမ်ႇလၢတ်ႈသင်ၼႆ ပႃးပိူၼ်ႈတုၵ်ႉၶ ၵွပ်ႈပိူဝ်ႈဝႃႈ ပိူၼ်ႈသဵင်ႈၶၢဝ်းယၢမ်းပႂ်ႉႁဝ်း ႁဝ်းၵေႃႈပဵၼ်ၵူၼ်းမီးဝူတ်ႈ ၵွပ်ႈပိူဝ်ႈဝူတ်ႈဢၼ်ဢမ်ႇလၢတ်ႈပုတ်း ဢမ်ႇလၢတ်ႈၶၢတ်ႇလႄႈ ၵေႃႉၼၼ်ႉလႆႈပႂ်ႉႁဝ်း ႁဝ်းသမ်ႉပဵၼ်ၵူၼ်းၶၢမ်ႇဝူတ်ႈ ၸႂ်တုၵ်ႉၶ ယွၼ်ႉဝႃႈၵေႃႉၼိုင်ႈသမ်ႉပႂ်ႉမွင်းႁဝ်း ႁဝ်းသမ်ႉလၢတ်ႈပုတ်းပုတ်းၶၢတ်ႇၶၢတ်ႇၼႃႇ။ ဢၼ်ၼႆႉပဵၼ်ဝႃႈ ႁႂ်ႈလၢတ်ႈသိုဝ်ႈသိုဝ်ႈ။ ၶေႃႈထီႉသွင် ယႃႇပေပၼ်ပိူၼ်ႈယိမ်ငိုၼ်းလႃးလႃး။ ပေႃးပိူၼ်ႈမႃးၵူႈငိုၼ်း ယႃႇပေပၼ်ယိမ်။ ပေႃးပၼ်ယိမ်ငိုၼ်းၼႆ ပဵၼ်ၵၢၼ်လိူမ်ႈတူၼ်ႈၸင်းၵၼ်။ မၢင်ပွၵ်ႈ ပေႃးႁဝ်းလူဝ်ႇမႃး ပေႃးႁဝ်းၵႂႃႇယွၼ်း တႆးၵေႃႉလီ ၵေႃႈဢမ်ႇၶႂ်ႈတူၺ်းၼႃႈႁဝ်း၊ ပီႈၼွင်ႉၵၼ် ၵေႃႈၸၢင်ႈလႃႇႁဝ်းၶိုၼ်း။ ဢုၵ်ႉၸႃႇၵဝ်ႇ ႁူဝ်ၶဝ်ႇၶွၼ်း ပေႃးႁဝ်းပၼ်ယိမ်တႄႉ ငၢႆႈၼႃႇ ယုမ်ႉယုမ်ႉယၢႆႈယၢႆႈ ပၼ်ယိမ်ၵႂႃႇ။ ပေႃးထိုင်ႁဝ်းလူဝ်ႇမႃးၵႂႃႇယွၼ်း ၶဝ်သမ်ႉလႃႇႁဝ်း ၶဝ်သမ်ႉလၢတ်ႈၵႂၢမ်း ႁဵတ်းႁႂ်ႈႁဝ်းၸဵပ်းၸႂ် ႁဵတ်းႁႂ်ႈႁဝ်းၸမ်ႉၼမ်ႉၸႂ်။ ၶဝ်တေဝႃႈ ငိုၼ်းၵႃႈၼႆႉၵူၺ်း ပေႃးႁဝ်းမီး ႁဝ်းတေတႅၼ်းၵူၺ်း။ မၢင်ပွၵ်ႈၵေႃႈဝႃႈ ႁဝ်းပဵၼ်ပီႈၼွင်ႉၵၼ် ၸဵမ်ပေႃးဢမ်ႇတူၺ်းဝႃႈ ႁဝ်းပဵၼ်ပီႈၼွင်ႉၵၼ်ၼေႃႈ ၵမ်းၵမ်းမႃးယွၼ်း ႁဝ်းပႆႇမီးၼႃႇ။ မၢင်ပွၵ်ႈၶဝ်မီးယူႇ ၶဝ်ၵေႃႈဢမ်ႇၶႂ်ႈပၼ်ၵေႃႈပဵၼ်လႆႈ။ မၢင်ပွၵ်ႈၶဝ်ပႆႇမီး ႁဝ်းၵႂႃႇယွၼ်း ၶဝ်ၵေႃႈၸႂ်ႉ တေႃးသတေႃႇႁဝ်းၵေႃႈပဵၼ်လႆႈ။ ၵွပ်ႈပိူဝ်ႈၸိူင်ႉၼၼ် လွင်ႈပၼ်ယိမ်ငိုၼ်းၼႆႉ ယႃႇပေပၼ်ယိမ်လႃးလႃး။ ပေႃးပၼ်ယိမ်ၼႆႉ ပေႃးယိမ်ငိုၼ်းၵၼ်ၼႆႉ ပဵၼ်ၵၢၼ်လိူမ်ႈတူၼ်ႈၸင်းၵၼ်ၼႃႇဝႃႈၼႃႇ။ ၶေႃႈထီႉသွင် ႁၵ်ႉဢမ်ႇလႆႈ ႁႂ်ႈလၢတ်ႈသိုဝ်ႈသိုဝ်ႈ ယႃႇပေႁဵတ်းႁႂ်ႈပိူၼ်ႈသဵင်ႈၶၢဝ်းယၢမ်းၸွမ်းႁဝ်း။ ၶေႃႈထီႉသၢမ် ၶၢဝ်းယၢမ်းမီးၵႃႈၶၼ် ငိုၼ်းၶမ်းသဵင်ႈၵႂႃႇ ႁႃလႆႈထႅင်ႈ၊ ၶၢဝ်းယၢမ်းသုမ်းၵႂႃႇ ႁႃၶိုၼ်းဢမ်ႇလႆႈၼႃႇ။ ၶၢဝ်းယၢမ်းၼႆႉ ၵႃႈယႂ်ႇလိူဝ်ငိုၼ်းၶမ်း။ ၶေႃႈထီႉသီႇ ပေႃးပိူၼ်ႈမႃးယွၼ်းတၢင်းၸွႆႈထႅမ်ဝႃႈ ႁဝ်းတေၸွႆႈ ဢိူဝ်ႈ ၼႆ ယႃႇပေလၢတ်ႈလႃးလႃး။ ၶေႃႈၵႂၢမ်းဢၼ်ႁပ်ႉပၢၵ်ႇဝႃႈ ႁဝ်းတေၸွႆႈ ဢၼ်ဝႃႈၼၼ်ႉ မၼ်းတေပဵၼ် လွင်ႈတုၵ်ႉၶတူဝ်ႁဝ်းၶိုၼ်း။ ပေႃးႁဝ်းတေၸွႆႈ ဢၼ်ဝႃႈၼၼ်ႉ ၶေႃႈၵႂၢမ်းဢၼ်ဝႃႈ ႁဝ်းတေၸွႆႈ ဢၼ်ဝႃႈၼၼ်ႉ မၼ်းတေပဵၼ်တၢင်းတုၵ်ႉၶလူင်ႁဝ်းၶိုၼ်း။ သင်ဝႃႈႁဝ်းၸွႆႈလႆႈၵေႃႈ ႁႂ်ႈၸွႆႈၵႂႃႇၵမ်းလဵဝ်၊ ၸွႆႈလႆႈၵမ်းလဵဝ်ၵေႃႈၸွႆႈလႆႈ။ ပေႃးမဵဝ်းၸွႆႈလႆႈၵေႃႈ ပေႃးမဵဝ်းဢမ်ႇၸၢင်ႈၸွႆႈ ႁႂ်ႈလၢတ်ႈသိုဝ်ႈသိုဝ်ႈဝႃႈ ဢမ်ႇၸၢင်ႈႁဵတ်းႁိုဝ်။ လွင်ႈၼႆႉတႄႉ ႁႃတၢင်ႇလၢႆးလႄႈ ႁႃတၢင်ႇၵေႃႉလႄႈ ႁႃတၢင်ႇတီႈလႄႈၼႆ ႁႂ်ႈလၢတ်ႈမၼ်းသိုဝ်ႈသိုဝ်ႈ။ ယႃႇပေဝႃႈႁဝ်းတေၸွႆႈ။ ဢၼ်ႁဝ်းတေၼႆႉ ၶေႃႈၵႂၢမ်းဝႃႈတေၼႆႉ မၼ်းတၢင်းငဝ်ႈၵေႃႈဢမ်ႇထိုင် တၢင်းပၢႆၵေႃႈဢမ်ႇထိုင် ပဵၼ်ၵိုင်ႇၵိုင်ႇၵၢင်ၵၢင်။ ၵွပ်ႈပိူဝ်ႈၼၼ် ဢမ်ႇလီလၢတ်ႈဝႃႈႁဝ်းတေၸွႆႈ။ ပေႃးၸွႆႈၵေႃႈႁႂ်ႈၸွႆႈၵမ်းလဵဝ်၊ ပေႃးၸွႆႈၵေႃႈႁႂ်ႈၸွႆႈၵမ်းလဵဝ်၊ ပေႃးၸွႆႈလႆႈႁႂ်ႈၸွႆႈၵမ်းလဵဝ်။ မဵဝ်းလႂ်ၸွႆႈလႆႈ ႁႂ်ႈၸွႆႈမဵဝ်းၼၼ်ႉ။ ၸွႆႈလႆႈၸိူင်ႉႁိုဝ် ၸွႆႈလႆႈမဵဝ်းလႂ် ၸွႆႈလႆႈတီႈလႂ် ၸွႆႈလႆႈလွင်ႈလႂ် ပေႃးၸွႆႈလႆႈ ႁႂ်ႈၸွႆႈၵမ်းလဵဝ်ၼႃႇ။ ၼႆႉ ၶေႃႈၵႂၢမ်းသီႇၶေႃႈ။ ၵမ်းၼႆႉ တေတူၺ်းမၢႆၽူင်းႁဝ်းဢႃႉၼေႃႈ။ ၵေႃႈ လုင်းသြႃႇၵေႃႈ တိုၵ်ႉတၼ်းယူႇ။ မီးပီႈၼွင်ႉထၢမ်မႃးလၢႆၵေႃႉ မိူဝ်ႈၵႆႈ ဢမ်ႇတၼ်းလႆႈတူၺ်း၊ တႅမ်ႈမႃးၶိုၼ်းၶႃႈလႃႈၼႃႇ၊ တႅမ်ႈမႃးၶိုၼ်းၶႃႈ။ တေတူၺ်းပၼ် မၢႆၽူင်းသူၸဝ်ႈ ဢၼ်ထၢမ်မႃးမိူဝ်ႈၵႆႈၼၼ်ႉ မီးယူႇသွင်သၢမ်ၵေႃႉ ၶိုၼ်းတႅမ်ႈမႃးၶႃႈၼႃႇ။ ပေႃးဝႃႈၶႂ်ႈထၢမ်တူၺ်းမၢႆၽူင်း ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸိူဝ်းၼႆႉၼႃႇ။ မႃးၶႃႈ 09780134262 ဢၼ်ၼႆႉ ဢမ်ႇလီႁႃမႂ်ႇၼႃႇ။ 0635186525 ဢၼ်ၼႆႉ ဢမ်ႇလီၼႃႇ ႁႃမႂ်ႇၼႃႇ။ 0948575595 ဢၼ်ၼႆႉ လီၶႃႈဢေႃႈ ၼႃႇ။ မီးသၢမ်ၵေႃႉၼႆႉၼေႃႈ။ 0978013426 2 ဢၼ်ၼႆႉ ႁႃမႂ်ႇ မၼ်းလီၼႃႇ။ 0635186525 ဢၼ်ၼႆႉ မၼ်းလီ မၼ်းမီး 18 ၼႃႇ ဢဝ်ပႅတ်ႈႁႂ်ႈႁႃမႂ်ႇ။ မႃးထႅင်ႈၵေႃႉ ၵေႃႉထီႉသီႇ 0873011078 ဢၼ်ၼႆႉ ႁႃမႂ်ႇၶႃႈ ဢမ်ႇလီ။ 09264193936၊ 097789999636 ဢၼ်ၼႆႉ လီၶႃႈ လီၶႃႈ။ ယဝ်ႉၵေႃႈ 0864334575 ဢၼ်ၼႆႉၵေႃႈ ဢမ်ႇမီးငိုၼ်းၵေႃႈ လီယူႇၶႃႈ ဢမ်ႇမီးငိုၼ်း။ သိုဝ်ႉဢၼ်တူဝ်မီးငိုၼ်းၸွမ်းၶႃႈၼႃႇ သိုဝ်ႉထႅင်ႈပိူဝ်ႇ ၸႂ်ႉၸွမ်းၵၼ်သွင်ပိူဝ်ႇ။ 0617198228 821 ဢၼ်ၼႆႉ ဢမ်ႇလီ ႁႃမႂ်ႇၶႃႈ။ 0627187978 ဢၼ်ၼႆႉ မီး 77 မီး 18 ႁႃမႂ်ႇၶႃႈ။ ဢမ်ႇၶႅမ်ႉ ဢမ်ႇၶႅမ်ႉ ဢမ်ႇလီၶႃႈၼေႃႈ ဢမ်ႇလီၶႃႈ။ 0994031941 ဢၼ်ၼႆႉ ဢမ်ႇလီၶႃႈ ႁႃမႂ်ႇၶႃႈ။ 0994031941 မၼ်းလူႉၵႂႃႇတီႈ 4031 ၼၼ်ႉၶႃႈ မၼ်းလူႉၵႂႃႇ မၼ်းဢမ်ႇလီဢႃႉ ႁႃမႂ်ႇၶႃႈၼႃႇ။ ထႅင်ႈၵေႃႉ 0946061715 ဢၼ်ၼႆႉမၼ်းပဵၼ် 60 ၼႂ်းၵၢင်ၶႃႈ ႁႃမႂ်ႇၶႃႈၼေႃႈ။ ထႅင်ႈၵေႃႉ 0881460600 ဢၼ်ၼႆႉၵေႃႈ ပႆႇလီၶႃႈ ႁႃမႂ်ႇၶႃႈၼႃႈ။ ပေႃႈသြႃႇမီးၶၢႆ ပေႃးသူၶႂ်ႈလႆႈၼႆႉ ဢၼ်ၶႅမ်ႉၶႅမ်ႉၼႆႉ မီးၶႅမ်ႉ ၼႆႉ တီႇထႅၵ်ႉၵေႃႈမီး ဝၼ်းတူႇၶေႃးၵေႃႈမီး။ ပဵၼ်ဝိူဝ်းမွင်းၶူၼ်းၼႃႇ ပဵၼ်ဝိူဝ်းလီ။ ဢၼ်ၼႆႉတႄႉ လီၵူႈတူဝ် ဢမၢၵ်ႇၶၢမ်ႇ ဢမၢၵ်ႇၶၢမ်ႇၼႆႉ ၵႂၢမ်းတႆးဝႃႈ တိုၼ်းလီၵူႈတူဝ်ၼၼ်ႉၼႃႇ ဢမ်ႇႁူႉၵႂၢမ်းတႆးဝႃႈႁိုဝ်ၼႃႇ။ ပေႃးသိုဝ်ႉတီႈလုင်းသြႃႇၼႆႉ လီၵူႈတူဝ်ၶႃႈၼႃႇ။ သိုဝ်ႉတီႈပေႃႈသြႃႇၼႆႉလႄႈ ပေႃးသူၶႂ်ႈလႆႈဢၼ်လီလီမၼ်းၼႃႇ သင်ႇမႃးၼႃႇ။ ပေႃးၵႂႃႇယူႇၵႆၼႃႇ ဢမ်ႇၸၢင်ႈသင်ႇပေႃႈသြႃႇၼႆၵေႃႈ ၵႂႃႇသိုဝ်ႉဢၼ်တူဝ်မီးငိုၼ်းၼႃႇ။ တူဝ်ဢၼ်မီးငိုၼ်းၼႆႉ ပေႃးႁဝ်းၸႂ်ႉၼႆ တေမီးငိုၼ်း ႁဵတ်းႁႂ်ႈႁဝ်းပဵၼ်ၵူၼ်းမီးငိုၼ်း မၼ်းတေၸွႆႈႁႂ်ႈႁဝ်းမီးငိုၼ်း။ ထူဝ်းၼပ်ႉဢၼ်မီးငိုၼ်း 151551 1991 1661 တူဝ်မီးငိုၼ်းၼႃႇ 2442 2662 2882 ၸိူဝ်းၼႆႉမီးငိုၼ်းၼႃႇ။ ပေႃး 3553 3663 ၸိူဝ်းၼႆႉမီးငိုၼ်း။ ၵေႃႈၼႆႉမႃးထႅင်ႈယဝ်ႉ 0823911189 ယဝ်ႉၵေႃႈ 0615986699 ဢၼ်ၼႆႉလီယူႇၶႃႈၼႃႇ။ ဢၼ်ထီႉသွင်ၼႆႉလီဢႃႇ 0615986699 ဢၼ်ၼႆႉလီၶႃႈဢေႃႈၼႃႇ။ ယဝ်ႉၵေႃႈမႃးထႅင်ႈၵေႃႉ 0906393043 ဢၼ်ၼႆႉႁႃမႂ်ႇၼႃႇ။ ထႅင်ႈၵေႃႉ 0935149651 ဢၼ်ၼႆႉၵေႃႈၶႅမ်ႉမွၵ်ႈၶႃႈ။ 0994426248 ဢၼ်ၼႆႉၵေႃႈလီၶႃႈ။ 624426 ၼႆႉပဵၼ်မႅတ်ႉတႃႇလူင်ၶႃႈၼၼ်ႉ မႅတ်ႉတႃႇလီ။ 09760620690 ဢၼ်ၼႆႉႁႃမႂ်ႇၼႃႇ။ 0654892264 ဢၼ်ၼႆႉလီၶႃႈ။ 0895641878 ဢၼ်ၼႆႉမီး 18 ႁႃမႂ်ႇ။ 0947754982 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0628591254 ဢၼ်ၼႆႉႁႃမႂ်ႇၼႃႇ။ 0617924306 ဢၼ်ၼႆႉၵေႃႈႁႃမႂ်ႇၶႃႈ။ 0835165494 ဢၼ်ၼႆႉလီၶႃႈ လီဢႃႇ လီဢႃႇၶႃႈ။ 0620271175 ဢၼ်ၼႆႉႁႃမႂ်ႇၼႃႇ။ 0991588482 ဢၼ်ၼႆႉလီၶႃႈ။ 0993586181 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0853481137 ဢၼ်ၼႆႉႁႃမႂ်ႇၼႃႇ။ 0619100432 ဢၼ်ၼႆႉၵေႃႈႁႃမႂ်ႇၼႃႇ။ 0968888196 ဢၼ်ၼႆႉၵေႃႈႁႃမႂ်ႇၶႃႈၼႃႇ။ 0947521919 ဢၼ်ၼႆႉလီၶႃႈ။ 078 တႄႉၶႃႈယဝ်ႉ 781487701 ဢၼ်ၼႆႉႁႃမႂ်ႇၼေႃႈ။ 250050024 သုၼ်ၼမ်ၼႃႇ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 0924667987 ဢၼ်ၼႆႉႁႃမႂ်ႇၶႃႈ ပေႃးဝႃႈမၼ်းမီး 67 ၶႃႈၼေႃႈ။ 062071175 ဢၼ်ၼႆႉႁႃမႂ်ႇ။ 0634919243 လီယူႇၶႃႈ။ 0993894126 ဢၼ်ၼႆႉမီး 12 ၶႃႈ ႁႃမႂ်ႇ။ 094780670 ဢၼ်ၼႆႉႁႃမႂ်ႇၶႃႈ။ 0945025453 ဢၼ်ၼႆႉႁႃမႂ်ႇၼေႃႈ။ 0944983858 ၼေႃႈ ဢၼ်ၼႆႉလီၶႃႈ။ 09247188698 ဢၼ်ၼႆႉမီး 18 ၶႃႈၼေႃႈ ႁႃမႂ်ႇၶႃႈ။ 0626391579 ဢၼ်ၼႆႉလီၶႃႈ။ 0932858396 ဢၼ်ၼႆႉလီၶႃႈ။ 0950292004 ဢၼ်ၼႆႉမၼ်းလီ ႁႃမႂ်ႇ။ 094585627725 ဢၼ်ၼႆႉႁႃမႂ်ႇၶႃႈ။ 0832623212 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0850412645 ဢၼ်ၼႆႉႁႃမႂ်ႇၶႃႈ။ 0926406362 ဢၼ်ၼႆႉႁႃမႂ်ႇ။ 0805380644 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0932849509 ဢၼ်ၼႆႉႁႃမႂ်ႇၶႃႈ။ 0969684994 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 099283366 ဢၼ်ၼႆႉလီၶႃႈ လီတႄႉတႄႉၶႃႈ ၼႃႇ လီတႄႉ လီၵူႈမဵဝ်းၶႃႈၼေႃႈ လီတႄႉတႄႉ။ 0655433528 ဢၼ်ၼႆႉလီၶႃႈ။ မဵတ်ႉတႃႇ 528 ဢၼ်ၼႆႉ 528 မဵတ်ႉတႃႇ 528။ 0991865168 ဢၼ်ၼႆႉမီး 18 ၶႃႈ ႁႃမႂ်ႇ။ 0823872144 ႁႃမႂ်ႇၶႃႈ။ 0967191170 ၵေႃႈ 17 ဢၼ်ၼႆႉႁႃမႂ်ႇၶႃႈၼေႃႈ။ 0995011951 ဢၼ်ၼႆႉႁႃမႂ်ႇၶႃႈ။ 0621534665 ဢၼ်ၼႆႉလီၶႃႈ။ 0823855342 ဢၼ်ၼႆႉလီၶႃႈ။ 0634973588 ဢၼ်ၼႆႉႁႃမႂ်ႇၶႃႈ။ 09407885822 ၼႃႇ ႁႃမႂ်ႇၼႃႇ။ 0946061715 ဢၼ်ၼႆႉႁႃမႂ်ႇၶႃႈ။ 0633854788 ဢၼ်ၼႆႉလီၶႃႈ။ 0828897442 ဢၼ်ၼႆႉလီၶႃႈ။ 0986961144 ဢၼ်ၼႆႉလီၶႃႈဢေႃႈ။ လီၶႃႈဢေႃႈ။ 0969643344 ၼႃႇ ၼႆႉၵေႃႈလီၶႃႈ။ 0979579847 ဢၼ်ၼႆႉလီၶႃႈ။ 0633977307 ဢၼ်ၼႆႉမၼ်းလီ ႁႃမႂ်ႇၼႃႇ ႁႃမႂ်ႇၶႃႈ။ 0945270568 ဢၼ်ၼႆႉမၼ်းလီ ႁႃမႂ်ႇ။ 0613078037 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0986961144 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 0616979847 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 08777035 5430 ဢၼ်ၼႆႉမၼ်းလီ။ 0942846685 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 082 884 ဢမ်ႇၸႂ်ႈ 8894။ ဢူဝ်ႈ ဢၼ်ၼႆႉၶႅမ်ႉၵႄႈ။ 0986966688။ ဢေႃႈ ၼႆႉပဵၼ်ၵူၼ်းမီးငိုၼ်းၼမ်ၸႃႉၼႆႉၼႃႇ။ ပေႃးမီးပႅတ်ႇၼႆႉ လႆႈမီးငိုၼ်းၼမ်ၼႃႇ ၼႃႇ။ ပေႃးမီးပႅတ်ႇၼႆႉ မီးငိုၼ်းၼမ်။ ပေႃးဝႃႈႁႃလႆႈၵေႃႈ ႁႂ်ႈလႆႈမီး 899 899 899 998 989 ႁႂ်ႈၼႆၼႃႇ ပေႃးႁႃလႆႈ ၶႅမ်ႉထူၼ်ႈဢႃႈ။ ယင်း ၶႅမ်ႉၼၼ်ႉၼႃႇ။ 09258751488 ဢၼ်ၼႆႉ ၼႆႉၵေႃႈ ၶႅမ်ႉဢဝ်ၶႃႈ။ 0846934495 ဢၼ်ၼႆႉၵေႃႈ ၶႅမ်ႉၶႃႈ။ လီယဝ်ႉၶႃႈ။ ဢဝ်ၶႃႈ ဢဝ်ၶႃႈ လႆႈၶႃႈ။ 09456291355 ၼႃႇ ၼႃႇ မီး 13။ 0815873356 ဢၼ်ၼႆႉမီး 73 ၼႃႇ။ ပေႃးဝႃႈၸိူင်ႉၼၼ်ၵေႃႈ လႅၵ်ႈမႂ်ႇ။ 094482289051။ ဢၼ်ၼႆႉၵေႃႈ ႁႃမႂ်ႇၶႃႈ။ 0626850868 ၼႃႇ။ ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ 0925902562 ၼႃႇ။ ဢၼ်ၼႆႉမီး 02 ၼႂ်းၵၢင် ႁႃမႂ်ႇၶႃႈ။ 0907447754။ ႁႃမႂ်ႇၶႃႈ။ မႂ်ႇသုင်ၶႃႈ။ 099 52929287။ ဢၼ်ၼႆႉလီၶႃႈၼေႃႈ။ 09696438344 ဢၼ်ၼႆႉၵေႃႈလႆႈၶႃႈ။ ၶႃႈ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ပေႃႈသြႃႇတိုၵ်ႉထၢႆႇထွတ်ႈသူတ်းယူႇၼႃႇ ၵမ်းၶိုၼ်းထူဝ်းႁႃၼႃႇ။ ဢေႃႈၶႃႈ ၶႃႈ။ 09668685096 ၼေႃႈ။ ပေႃးၸႂ်ႉသွင်ဢၼ်ၸွမ်းၵၼ်ၼႃႇ ၵႂႃႇသိုဝ်ႉထႅင်ႈဢၼ် ႁႂ်ႈသုၼ်မီးတူဝ်လဵဝ်။ 092687 ၼႃႇ ၶိုၼ်ႈၵႂႃႇယဝ်ႉ။ 0656308214 ဢၼ်ၼႆႉ ႁႃမႂ်ႇၶႃႈ။ 088995448 ဢၼ်ၼႆႉလီၶႃႈ။ 0631136638၊ 36638 ၼႃႇ။ သိုဝ်ႉထႅင်ႈဢၼ် သိုဝ်ႉထႅင်ႈဢၼ်။ 062458 4635 ဢၼ်ၼႆႉ လီယဝ်ႉၶႃႈ လီယဝ်ႉၶႃႈ လီတႄႉတႄႉၶႃႈ။ 099757550958 ၼႃႇ။ ပႃးတူဝ်ငိုၼ်းၼေႃႈ သိုဝ်ႉထႅင်ႈဢၼ်ၼႃႇ ႁႂ်ႈပႃးတူဝ်ငိုၼ်းၼႆႉ။ 082 061 908 2486 ၼႃႇ။ မီး 08 ၼႃႇ။ 094 329 3242 ဢၼ်ၼႆႉလီ ဢၼ်ၼႆႉလီတႄႉတႄႉၶႃႈ ၶႅမ်ႉတႄႉၶႃႈ။ ၶႂ်ႈလႆႈမၢႆၾူင်း ဢေႃႈ မၢႆၾူင်းၵပ်းသိုပ်ႇမႃးၶႃႈ။ ပေႃးၶႂ်ႈလႆႈမၢႆၾူင်းၵပ်းသိုပ်ႇမႃး ၵပ်းသိုပ်ႇမႃးတီႈ 088 789 6916 ၼႃႇ။ 088 789 6916 ၼႃႇ ၵပ်းသိုပ်ႇမႃးၼႃႇ။ ပေႃးၽႂ်ၶႂ်ႈလႆႈမၢႆၾူင်းလီလီ သြႃႇမိူင်းလီၶၢႆတီႈၵဵင်းမႆႇၶႃႈၼေႃႈ။ ၶၢႆမၢႆၾူင်းဢၼ်လီၶႃႈ။ ပိူၼ်ႈႁွင်ႉဝႃႈ မၢႆၾူင်းလီ မၢႆၾူင်းမီးငိုၼ်းၼႃႇ မၢႆၾူင်းမီးငိုၼ်း။ ပိူၼ်ႈႁွင်ႉ ၵႂၢမ်းထႆးၼႆႉ ပိူၼ်ႈဝႃႈ ပိူဝ်းမွင်းၶူၼ်းၼႆၼေႃႈ ပိူဝ်းမွင်းၶူၼ်း။ ပိူဝ်းထူဝ်းလီ ႁႃငိုၼ်းလႆႈငၢႆႈၼႆဝႃႈ ပိူဝ်းထူဝ်းလီ ႁႃငိုၼ်းလႆႈငၢႆႈ ပဵၼ်ပိူဝ်းထူဝ်း ပဵၼ်ၸီဝိတ်ႉၼႆဝႃႈ ၵႂၢမ်းထႆးၼႆႉ။ ပေႃးပိူဝ်းထူဝ်းၼႆႉ ပေႃးပဵၼ်ယဝ်ႉၵေႃႈ ၸီဝိတ်ႉၵေႃႈပဵၼ်ၼႃႇ။ ပေႃးႁဝ်းလႆႈလႅၵ်ႈမၢႆၾူင်းၼႆႉ ပေႃးမၢႆၾူင်းလီ ႁဝ်းၵေႃႈႁႃငိုၼ်းလႆႈငၢႆႈ ႁႃငိုၼ်းလႆႈၼမ်ၼႃႇ။ ၸၢတ်ႈပၢၼ်ႁဝ်းၵေႃႈလႅၵ်ႈလၢႆႈ ၸွမ်းၼင်ႇမၢႆၸၢၵ်ႈလၢတ်ႈႁဝ်း မၢႆၾူင်းႁဝ်း။ ပေႃးၸိူင်ႉၼၼ် ႁဝ်းလူဝ်ႇလိူၵ်ႈၸႂ်ႉမၢႆၾူင်းဢၼ်လီလီၶႃႈ ပေႃႈမႄႈပီႈၼွင်ႉၶဝ်။ ႁႂ်ႈလႆႈယူႇလီမီးငိုၼ်း မီးငိုၼ်းၼမ်ၶမ်းၼမ် ၵူႈၵေႃႉၵူႈၵူၼ်း ၵိၼ်သဵင်ႈလူမ်ႈသဵင်ႈၼေႃႈ။ ႁႂ်ႈလႆႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ၶိုၼ်ႈယႂ်ႇမႂ်ႇသုင် ႁဵတ်းတေႃႇၵေႃႇမၢၼ်ႈ ႁဵတ်းၵၢၼ် ႁဵတ်းတေႃႇၵေႃႇထုၵ်ႇ သၢင်ႈတၼ်းယၢၼ်ၶိုၼ်ႈၶႃႈၼေႃႈ။ လူဝ်ႇႁႂ်ႈမၢႆၾူင်းလီ။ ဢဝ်ၶႃႈ 066 0404 39 ၼႃႇ ႁႃမႂ်ႇၶႃႈၼႃႇ။ ယဝ်ႉၵေႃႈ 080 234 5041 ၼႆႉၵေႃႈ ႁႃမႂ်ႇ။ 094 386 2425 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 088 993 6557 ဢၼ်ၼႆႉၵေႃႈလီၶႃႈ လီဢႃႈ။ 088 889 ၶိုၼ်ႈၵႂႃႇဢမ်ႇတၼ်းၼႃႇ။ 088 993 6657 ဢၼ်ၼႆႉလီၶႃႈ လီဢႃႈ။ ၶႅမ်ႉလႅပ်ႈဢႃႈၼေႃႈ ၶႅမ်ႉလႅပ်ႈဢႃႈ မီးၽႂ်ထၢမ်မႃးလူးၼႃႇ။ ၵေႃႈ ၵွႆႈႁူပ်ႉၵၼ်ထႅင်ႈပႃးၼႆ မႃးထႅင်ႈၵေႃႉ 082 386 2516 ဢၼ်ၼႆႉလီၶႃႈ လီတႄႉတႄႉၶႃႈ။ 096 833 9009 ဢၼ်ၼႆႉႁႃမႂ်ႇ။ 082 884 992 ဢၼ်ၼႆႉလီတႄႉတႄႉၶႃႈၼႃႇ လီတႄႉၶႃႈ။ 088 999 3657 ဢၼ်ၼႆႉၵေႃႈလီတႄႉတႄႉၶႃႈၼေႃႈ လီတႄႉတႄႉၶႃႈ။ ယိၼ်းလီယိၼ်းၸူမ်းၶႃႈ ပေႃႈမႄႈပီႈၼွင်ႉၶဝ်။ 088 99 54 48 ဢၼ်ၼႆႉၵေႃႈလီၶႃႈ ဢေႃႈ လီတႄႉတႄႉၶႃႈ။ ၶႃႈ ၶႅၵ်ႇမႃးၶႃႈ ပေႃႈမႄႈပီႈၼွင်ႉၶဝ်။ ၼၼ်ႉၵေႃႈ ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ ႁူပ်ႉၵၼ်ထႅင်ႈၶၢဝ်းယၢမ်းမႂ်ႇ ပေႃးၶႃႈတၼ်း ၶႃႈတေမႃးတူၺ်းပၼ် ပေႃႈမႄႈပီႈၼွင်ႉၶဝ်ထႅင်ႈၶႃႈၼေႃႈ။ မိူဝ်ႈၼႆႉ ၶႅၵ်ႇမႃးႁွတ်ႈယဝ်ႉၶႃႈ ပေႃႈမႄႈပီႈၼွင်ႉမႃးၶႃႈ တူၺ်းပၼ် ပႆႇတၢင်ႇပီႈၼွင်ႉၵၼ်။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။